မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ မႃးထိုင် ႁႅင်းထၢတ်ႈတူဝ်ၼပ်ႉ 75။ ႁႅင်းထၢတ်ႈတူဝ်ၼပ်ႉ 75 ဢမ်ႇၼၼ်ၵေႃႈ တူဝ်ၼပ်ႉ 57 ပဵၼ်တူဝ်ၼပ်ႉ ဢမ်ႇၼႄႉၼမ်းႁႂ်ႈၸႂ်ႉ ဢမ်ႇၼႄႉၼမ်းၸႂ်ႉ။ ႁဵတ်းသင်လႄႈ ဢမ်ႇၼႄႉၼမ်းၸႂ်ႉ ၵွပ်ႈပိူဝ်ႈဝႃႈ တူဝ်ၼပ်ႉ 75 57 ၼႆႉ ၵိုင်ႇထုၵ်ႇၵူၼ်းယူႇသွင်မဵဝ်း။ မဵဝ်းထီႉၼိုင်ႈ ၵူၼ်းဢၼ်ဢမ်ႇလၢတ်ႈၵႂၢမ်း ၵူၼ်းၶၢၼ်ႉလၢတ်ႈၵႂၢမ်း ၵူၼ်းတၵ်းသဵင်တၵ်းပၢၵ်ႇ ၵူၼ်းသူပ်းၼၵ်း ၵူၼ်းဢၼ်တီႈဢမ်ႇလၢတ်ႈတေႃႇၽႂ် ယူႇၵေႃႉလဵဝ် တင်းဝၼ်းတင်းဝၼ်း။ ပေႃးပိူၼ်ႈထၢမ်ၵေႃႈတွပ်ႇ ပေႃးပိူၼ်ႈထၢမ်ၵေႃႈဢမ်ႇတၵ်းသဵင် ၼင်ႈယူႇႁင်းၵူၺ်း လဵၼ်ႈယူႇႁင်းၵူၺ်း။ ပေႃးပိူၼ်ႈဢမ်ႇလၢတ်ႈတေႃႇမၼ်း မၼ်းၵေႃႈဢမ်ႇလၢတ်ႈတေႃႇပိူၼ်ႈၼႃႇ။ ၵူၼ်းၸိူဝ်းၼၼ်ႉတႄႉ မႅၼ်ႈၶႃႈ။ ဢဝ်ၸႂ်ႉ 75 57 ၼႆႉ မႅၼ်ႈထူၼ်ႈဢႃႉၼႃႇ။ ပေႃးၵူၼ်းၵေႃႉလႂ် ၶၢၼ်ႉလၢတ်ႈၵႂၢမ်း ၶၢၼ်ႉဢုပ်ႇပိူၼ်ႈ ၶၢၼ်ႉၵပ်းသိုပ်ႇပိူၼ်ႈ ၵူၼ်းသူပ်းၼၵ်း ပေႃးၼႆတႄႉ လူဝ်ႇၸႂ်ႉတူဝ်ၼပ်ႉ 75 57 ၶႃႈ။ ဢၼ်ၼၼ်ႉတႄႉ မႅၼ်ႈၶႃႈ မႅၼ်ႈတႄႉတႄႉၶႃႈၼေႃႈ။ ထုၵ်ႇမႅၼ်ႈၸွမ်းၶဝ်ၼႃႇ။ ထႅင်ႈမဵဝ်းၼိုင်ႈ ၵူၼ်းတႅမ်ႈပိုၼ်းၶႃႈ ၵူၼ်းတႅမ်ႈပိုၼ်း တႅမ်ႈပိုၼ်းဝၢၼ်ႈပိုၼ်းမိူင်း ပိုၼ်းၸိူဝ်ႉပိုၼ်းၶိူဝ်း ပိုၼ်းၸိူဝ်ႉၸၢတ်ႈဝၢၼ်ႈမိူင်း ပိုၼ်းၼၼ်ႉပိုၼ်းၼႆႉၼႃႇ မိူၼ်ၼင်ႇ ပိုၼ်းမွင်ႇၵူဝ်း ၵူႇပလၢႆႇၶၢၼ်ႇ ပိူၼ်ႈႁွင်ႉဝႃႈ ၵဵင်ႇၵိတ်ႉၶၢၼ်ႇၼၼ်ႉၼႃႇ။ ပိုၼ်းတႆး မိူၼ်ၼင်ႇ ၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းလူင်ႁဝ်းၼႃႇ ဝႃႈပိုၼ်းတႆးၵူႈလွင်ႈလွင်ႈ ပိုၼ်းတႆးၵူႈမဵဝ်းမဵဝ်း ပိုၼ်းၵူႈၶိူဝ်းၶိူဝ်း ပိုၼ်းၵူႈမိူင်းမိူင်း ၶိူဝ်းၽႂ်ၶိူဝ်းမၼ်း ၸၢတ်ႈၽႂ်ၸၢတ်ႈမၼ်း ပိုၼ်းၽႂ်ပိုၼ်းမၼ်း။ ပေႃးပဵၼ်ၵူၼ်းတႅမ်ႈပိုၼ်းၼႆတႄႉ ၶႅမ်ႉထူၼ်ႈၶႃႈၼႃႇ မႅၼ်ႈၶႃႈၼႃႇ။ ၵူၼ်းသွင်မဵဝ်းၼႆႉ မႅၼ်ႈၶႃႈ။ မိူဝ်ႈၵႆႈၵေႃႈ ၵူၼ်းဢၼ်တီႈဝႃႈ ၵူၼ်းသူပ်းၼၵ်း ၵူၼ်းၶၢၼ်ႉလၢတ်ႈၵႂၢမ်း ၵူၼ်းတၵ်းသဵင်တၵ်းပၢၵ်ႇ ၵူၼ်းဢၼ် တင်းဝၼ်းတင်းဝၼ်း ဢမ်ႇလၢတ်ႈတေႃႇၽႂ် ၼၼ်ႉၵေႃႈမႅၼ်ႈၶႃႈ။ သိုဝ်ႉ 75 ဢမ်ႇၼၼ် 57 သႂ်ႇပၼ်ၼႃႇ ပဵၼ်ၵူၼ်းလၢတ်ႈၵႂၢမ်းၵႆႉမႃးၵမ်းလဵဝ်။ ယဝ်ႉၵေႃႈ ၵူၼ်းဢၼ်တႅမ်ႈပိုၼ်းၼႃႇ ၵူၼ်းတႅမ်ႈပိုၼ်းဝၢၼ်ႈပိုၼ်းမိူင်းၶဝ် ၸိူဝ်းၼႆႉမႅၼ်ႈၶႃႈ။ 75 57 ၼႆႉ ၵွပ်ႈပိူဝ်ႈဝႃႈ မၼ်းမႅၼ်ႈၶဝ်သွင်မဵဝ်းၼၼ်ႉၵူၺ်း။ ပေႃးလိူဝ်ႁႂ်ႈၸိူဝ်းၼၼ်ႉ ဢမ်ႇပေႃးမႅၼ်ႈ။ ပေႃးၵႂႃႇၸႂ်ႉၺႃး ႁဵတ်းသင်လႄႈဢမ်ႇမႅၼ်ႈၼႆ မၼ်းတေဢမ်ႇယွမ်းပိူၼ်ႈၶႃႈ။ ပေႃးပိူၼ်ႈလၢတ်ႈမႃး ဢမ်ႇထုၵ်ႇမႅၼ်ႈမဵဝ်းမၼ်း ပေႃးၼႆတႄႉ မၼ်းဢမ်ႇဝႄႈၼႃႈ ဢမ်ႇဝႄႈၼႃႈ။ ၽႃႇမႆႉဢမ်ႇဝႄႈတႃၼႃႇ ၽႃႇမႆႉဢမ်ႇဝႄႈတႃ။ လၢတ်ႈၵႂၢမ်းသိုဝ်ႈ လၢတ်ႈၵႂၢမ်းဢၼ်မႅၼ်ႈၸွမ်းဢမၢၼ်ႇတြႃး မၼ်းဢမ်ႇၵျိူၵ်ႈလွင်ႈၵူတ်ႉ မၼ်းဢမ်ႇၵျိူၵ်ႈလွင်ႈၵူတ်ႉ။ မႆႉၵူတ်ႉ ပိူၼ်ႈဢဝ်ႁဵတ်းဢႅၵ်ႇ၊ လဵၵ်းၵူတ်ႉ ပိူၼ်ႈဢဝ်ႁဵတ်းၶဵဝ်း။ ၵူၼ်းၵူတ်ႉ ဢမ်ႇမီးတီႈၸႂ်ႉၼႃႇ၊ ၵူၼ်းၸႂ်ၵူတ်ႉ ဢမ်ႇမီးတီႈၸႂ်ႉ။ မႆႉၵူတ်ႉ ပိူၼ်ႈဢဝ်ႁဵတ်းဢႅၵ်ႇ၊ လဵၵ်းၵူတ်ႉ ပိူၼ်ႈဢဝ်ႁဵတ်းၶဵဝ်း။ ၵူၼ်းၸႂ်ၵူတ်ႉ ပိူၼ်ႈတိုၼ်းယူႇၸမ်လႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၵူၼ်းၸႂ်ႉတူဝ်ၼပ်ႉ 75 57 ၼႆႉ ၶဝ်ဢမ်ႇၵျိူၵ်ႈၵူၼ်းၸႂ်ၵူတ်ႉ၊ ႁဵတ်းလွင်ႈၵူတ်ႉ လၢတ်ႈလွင်ႈၵူတ်ႉ ၶဝ်တိုၼ်းဢမ်ႇၵျိူၵ်ႈၼႃႇ။ ၵွပ်ႈပိူဝ်ႈၶဝ်ပဵၼ်ၵူၼ်းဢၼ်သိုဝ်ႈလႂ်သိုဝ်ႈၼၼ်ႉ ပဵၼ်ၵူၼ်းသိုဝ်ႈသိုဝ်ႈယူဝ်းယူဝ်း လႄႈ မၼ်းတေၵႂႃႇဝႃႈ ၽႃႇမႆႉဢမ်ႇဝႄႈတႃ မႃး မၼ်းၵေႃႈသၵ်းသႂ်ႇၵူၼ်းဢၼ်တီႈႁဵတ်းဢမ်ႇမႅၼ်ႈ ဢမ်ႇၸွမ်းတြႃး ဢမ်ႇၸွမ်းပၵ်းပိူင် ဢမ်ႇၸွမ်းၸီးၵၢၼ်း ဢမ်ႇၸွမ်းဝိၼႄးၼႃႇ။ မၼ်းတိုၼ်းဢမ်ႇယိူၼ်ႉ ပေႃးႁၼ်ၼႃႇ မၼ်းလၢတ်ႈၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢင်တီႈ မၢင်လွင်ႈ မၢင်မဵဝ်းၼႃႇ မၼ်းၶိုၼ်ႈယူႇၸွမ်းဢၶေႇဢၼေႇ၊ မၼ်းၶိုၼ်ႈယူႇၸွမ်းငဝ်းလၢႆးမၼ်း၊ မၼ်းၶိုၼ်ႈလႂ်တွၼ်ႈၼၼ်ႉ တီႈလႂ်တီႈၼၼ်ႉ ၵႂၢမ်းပိူၼ်ႈဝႃႈ ပေႃးၶဝ်ႈမိူင်းတႃလဵဝ်ႇ ႁႂ်ႈလဵဝ်ႇတႃတၢမ်ၼၼ်ႉၸႃႉ။ ပေႃးၵႂႃႇမိူင်းၵူၼ်းဢၼ်တႃၵိၵ်းၵေႃႈ ႁဵတ်းတႃၵိၵ်းၸွမ်းပိူၼ်ႈၼႃႇ။ ပေႃးၵႂႃႇမိူင်းလႂ်ၵေႃႈ ႁဵတ်းၸွမ်းထုင်းၸၢမ်ႇမိူင်းၼၼ်ႉ၊ ယူႇမိူင်းလႂ် ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ ဢဝ်မွၵ်ႇမိူင်းၼၼ်ႉပၵ်းႁူဝ်ၼႆၸႃႉ။ ၵႂႃႇမိူင်းလႂ်ၵေႃႈ ထုင်းၸၢမ်ႇမိူင်းလႂ်မိူင်း ၵႂႃႇတီႈလႂ်ၵေႃႈ ႁႂ်ႈလႆႈလဵပ်ႈႁဵၼ်း၊ ၵႂႃႇတီႈလႂ် ယူႇတီႈလႂ်ၵေႃႈ ႁႂ်ႈလႆႈလဵပ်ႈႁဵၼ်း။ ၵူၼ်းႁဝ်းၼႆႉ လူဝ်ႇမေႃလဵပ်ႈႁဵၼ်း လဵပ်ႈႁဵၼ်းႁူႉ ႁူႉလွင်ႈပိူၼ်ႈ ႁူႉလွင်ႈႁဝ်း လဵပ်ႈႁဵၼ်းႁူႉ ၽိင်ႈထုင်းပိူၼ်ႈ ၽိင်ႈထုင်းႁဝ်း လဵပ်ႈႁဵၼ်းႁူႉ လွင်ႈတၢင်းၼပ်ႉယမ်ပိူၼ်ႈ လွင်ႈတၢင်းၼပ်ႉယမ်ႁဝ်း လွင်ႈဝႆႈသႃၵိူဝ်းလီပိူၼ်ႈ တၢင်းယုမ်ႇယမ်ပိူၼ်ႈ ၵေႃႈၶွင်ပိူၼ်ႈ။ တၢင်းဝႆႈသႃႁဝ်း တၢင်းယုမ်ႇယမ်ႁဝ်း ၵေႃႈလွင်ႈၶွင်ႁဝ်း လွင်ႈၽႂ်လွင်ႈမၼ်း လွင်ႈၽႂ်လွင်ႈမၼ်း ၼႃႇ။ မၢင်ပွၵ်ႈ မၢင်တီႈ မၢင်မဵဝ်း ႁဝ်းၵေႃႈလူဝ်ႇလီထတ်းသၢင် ပေႃးႁဝ်းသိုဝ်ႈၼႃႇၽႅဝ် ၼႃႇ မၢင်ပွၵ်ႈၵေႃႈတေဝႃႈ ပဵၼ်ၵူၼ်း ဢမ်ႇၶဝ်ႈၵႄႈဢွၵ်ႇၵၢင်ပိူၼ်ႈလႆႈ ဝႃႈၸိူင်ႉၼႆၼႃႇ။ ၼႃႇ တူဝ်ၼပ်ႉ 75 တူဝ်ၼပ်ႉ 57 ၼႆႉ မၼ်းပဵၼ် ၽႃႇမႆႉဢမ်ႇဝႄႈတႃၼႃႇ ၽႃႇမႆႉဢမ်ႇဝႄႈတႃ။ မီးသင်ၵေႃႈလၢတ်ႈၸိူင်ႉၼၼ်ၼႃႇ မီးၸိူင်ႉၵေႃႈလၢတ်ႈၸိူင်ႉၼၼ်ၼႃႇ လၢတ်ႈသိုဝ်ႈသိုဝ်ႈ လၢတ်ႈမႅၼ်ႈမႅၼ်ႈ လၢတ်ႈၸွမ်းဢမၢၼ်ႇတြႃးၼၼ်ႉၼႃႇ။ ၸင်ႇဝႃႈ တူဝ်ၼပ်ႉ 75 57 ၼႆႉတႄႉ ၵမ်းၵဵၵ်ႉဢႃႇ ၵမ်းၵဵၵ်ႉ။ ပေႃးဝႃႈၵဵၵ်ႉၼႆၵေႃႈၸႂ်ႉလႆႈၼႃႇ ပေႃးဝႃႈၵဵၵ်ႉႁႃႉ ဢမ်ႇၵဵၵ်ႉႁႃႉၼႆ ထွမ်ႇတူၺ်းဢၼ် ဢၵျူဝ်းႁေႃးၼႆႉၼႃႇ ထွမ်ႇတူၺ်း ဢထိပ်ႉပႄႇမၼ်းၼႃႇ တီႈပွင်ႇမၼ်း ဢၼ်လုင်းသြႃႇလၢတ်ႈၼႆႉ 75 57 ၼႆႉ ပဵၼ်ၸိူင်ႉၼႆၶႃႈ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။